မိူၼ်ၸိူင်ႉၼင်ႇ ႁဝ်းၶႃႈယူႇလႄႈ မိူင်းဢမေႇရိၵၢၼ်ႇၼႆႉ ဢမေႇရိၵၢၼ်ႇၼႆႉ ပဵၼ်ဝႆႉထီႉၼိုင်ႈၼႆသေတႃႉၵေႃႈ ၼႂ်းၼႃႈတီႈၽႂ်ၼႃႈတီႈမၼ်းၼၼ်ႉ ဢမေႇရိၵၢၼ်ႇၼႆႉ ၶဝ်မႅင်ႇဢႃႇၼႃႇၵၼ်ဢုပ်ႉပိူင်ႇၶႃႈၼႃႇ။ မိူၼ်ၸိူင်ႉႁဝ်းယူႇလႄႈ ၸႄႈဝဵင်းဢၼ်ၼႆႉ ႁဝ်းဝႃႈၼႆၼေႃႈ ၸႄႈဝဵင်းဢၼ်ၼႆႉ ၸဝ်ႈၸႄႈမိူင်းဢၼ်ၼႆႉ မၼ်းမီးၼႃႈတီႈတဵမ်တီႈ တႃႇတေပူၵ်းပွင် ၼႂ်းၸႄႈမိူင်းၶွင်မၼ်းၼၼ်ႉၼႃႇ ၼႂ်းၸဝ်ႈၸႄႈမိူင်းၶွင်မၼ်းၼႃႇ မၼ်းမီးၼႃႈတီႈပူၵ်းပွင်တဵမ်တီႈ။ ၵမ်းၼႆႉ ပေႃးၶဵၼ်တၢင်းၼွၵ်ႈ ၶဵၼ်တၢင်ႇမိူင်းၶဝ်ႈမႃးၼႆ လူင်ပွင်ၸိုင်ႈၵၢင်ၼႆႉ တေလႆႈႁႅင်းသိုၵ်းၼႆႉ ၶဝ်ႈႁူမ်ႇလူမ်ႈမၼ်းမႃးၼႃႇ။ တႄႉမိူဝ်ႈတိုၵ်းၼႂ်း 55 လၢတ်ႈၼႆႉ 55 မိူင်းၼႆႉ မႃးတိုၵ်းသႂ်ႇၼႂ်းမိူင်းလႂ်ၵေႃႈယဝ်ႉ သင်ၸိူဝ်ႉဝႃႈ ပဵၼ်ၽူႈၶဵၼ်တၢင်ႇမိူင်းၼႆႉ သိုၵ်းသုၼ်ၵၢင်ဢမေႇရိၵၢၼ်ႇၶဝ်ၼၼ်ႉ လူင်ပွင်ၸိုင်ႈၵၢင်ဢမေႇရိၵၢၼ်ႇၶဝ်ၼၼ်ႉ တေလႆႈလူင်းၵႂႃႇတူၺ်းပၼ်တီႈၼႆႈ။ ၵမ်းၼႆႉ ပေႃးၵဵဝ်ႇၶွင်ႈလွင်ႈၵၢၼ်ဢုပ်ႉပိူင်ႇၽွင်းငမ်း တူၺ်းထိုင်ၵၢၼ်ယူႇၵၢၼ်ၵိၼ် ၶဝ်လႆႈပၼ်ၼႃႈတီႈ ၶဝ်လႆႈပၼ်ၼႂ်းၸႄႈဝဵင်းဢၼ်ၼၼ်ႉ ၼႂ်းၸႄႈတွၼ်ႈဢၼ်ၼၼ်ႉ ဢုပ်ႉပိူင်ႇလႆႈ မီးဢႃႇၼႃႇတဵမ်တီႈၶႃႈ။ ဢမေႇရိၵၢၼ်ႇၶဝ်ၸိူင်ႉၼႆ ၶဝ်ၵႅၼ်ႇၶႅင်မႃးၶႃႈ။ ၶဝ်ဢမ်ႇၸႂ်ႈဝႃႈ ၵူၼ်းၶိူဝ်းၼႆႉလူင် ၵဝ်ၵေႃႈႁင်းၵဝ်ဝႆႉ လူင်ပွင်ၸိုင်ႈၵၢင်ဢမ်ႇၵဵဝ်ႇ ပိူဝ်ႈၼၼ်ၼႆ ၸွင်ႇၵႅၼ်ႇၶႅင်လႆႈ ၵႅၼ်ႇၶႅင်လႆႈ။ ႁဝ်းယူႇတူၺ်း မိူၼ်ၸိူင်ႉမိူင်းႁူမ်ႈတုမ်တူဝ် မိူင်းႁူမ်ႈတုမ်တူဝ်ၼႆႉ ႁဝ်းမီးၸဵတ်းမိူင်း မီးၸဵတ်းမိူင်းၸဵတ်းတိူင်းၼႆႉ ႁဝ်းဢမ်ႇၵႅၼ်ႇၶႅင်လႆႈ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈၵူႈၸဵတ်းတိူင်းၼႆႉ ဢမ်ႇမီးဢႃႇၼႃႇ ၸဵတ်းမိူင်းၼႆႉ ဢမ်ႇမီးဢႃႇၼႃႇသင်။ ဢဝ်မၢၼ်ႈၼၼ်ႉတိူင်းလဵဝ် ဢဝ်မၢၼ်ႈၼၼ်ႉၸဵတ်းတိူင်း မီးဢႃႇၼႃႇပဵၼ်ၵူႈတီႈ တေႃႇပေႃးထိုင်ၸဵတ်းမိူင်းၼႆႉ မၢၼ်ႈၼၼ်ႉမီးဢႃႇၼႃႇသုတ်းသုတ်း။ ၵမ်းၼႆႉ ပေႃးၸၢဝ်းၶိူဝ်းပဵၼ်သင်မႃးၼႆ မၢၼ်ႈဢမ်ႇသူၼ်ၸႂ်ၼႃႇ။ ၵမ်းၼႆႉ ပေႃးမၢၼ်ႈပဵၼ်သင်မႃးၼႆ ၸၢဝ်းၶိူဝ်းၵေႃႈဢမ်ႇသူၼ်ၸႂ်။ ႁဵတ်းၼႆလႄႈ မိူင်းႁူမ်ႈတုမ်ႁဝ်းၼႆႉ ဢမ်ႇၵႅၼ်ႇၶႅင်မိူၼ်ဢမေႇရိၵၢၼ်ႇလႆႈၶႃႈ။ သင်ၸိူဝ်ႉဝႃႈ ၼႂ်းၼႃႈတီႈမိူင်းတႆး ၸၢဝ်းၶိူဝ်းတႆးသူဢွၼ်ႁူဝ် ၵူႈၸၢဝ်းၶိူဝ်းႁဵတ်းၸွမ်း ယူႇၸွမ်းပၵ်းပိူင်လၵ်းမိူင်း မိူင်းတႆးလီလီ မိူင်းတႆးၵႅၼ်ႇၶႅင်ၵေႃႈ မိူင်းႁူမ်ႈတုမ်ၵႅၼ်ႇၶႅင်။ ပေႃးဝႃႈၶႄႇၶဝ်ႈမႃးမၢင်ၼႂ်းမိူင်းတႆးၼႆ မႃးၶီႇမဝ်ၽႅၼ်ႇလိၼ်ႁဝ်းၵႂႃႇသွင်ႇၵႂႃႇဝၢင်းၵႂႃႇယဝ်ႉ ႁဝ်းလူဝ်ႇႁတ်းသၢၼ်ၶတ်းတေႃႇၶႄႇ။ ၵမ်းၼႆႉ လူင်ပွင်ၸိုင်ႈၵၢင် လူဝ်ႇမႃးပဵၼ်ပၼ် ပိၼ်ႇဢဵၼ်ႁႅင်းလူင်။ ဝၼ်းမိူဝ်ႈၼႆႉၼႆႉ ၶႄႇၼႆႉ လွမ်ႉႁူဝ်ႉလႅၼ်လိၼ်တၢင်းလဝ်ႉၵႆႇ လွမ်ႉႁူဝ်ႉတၢင်းလႅၼ်လိၼ်ပၢင်သၢင်း ႁႆႈမႃးတၢင်းမူႇၸေႊ ၶျိၼ်းသူၺ်ႇႁေႃႇ လၢႆတီႈလၢႆတၢင်းၼႆႉ ၶႄႇၼႆႉ ဢမ်ႇသူၼ်ၸႂ်သင်ၼႃႇ။ ႁဝ်းၵေႃႈထၢင်ႇထိုင်ဝႃႈ မၢၼ်ႈၼႆႉၶၢႆပၼ်ၼၼ်ႉၼႃႇၼေႃႈ။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ မၢၼ်ႈၼႆႉ ဢမ်ႇသူၼ်ၸႂ်ၼေႃႈ၊ မၢၼ်ႈၼႆႉ ဢမ်ႇသူၼ်ၸႂ်သင်ဝႃႈ မိူင်းတႆးၼႆႉ ၵွႆၵႂႃႇၵႃႈႁိုဝ်ၼႆ မၢၼ်ႈၼႆႉ ဢမ်ႇသူၼ်ၸႂ်ၶႃႈ။ တႄႇဝႃႈ ဢၼ်ၼၼ်ႉၼႃႇ ႁဵတ်းႁႂ်ႈမၢၼ်ႈၵေႃႈ ဢမ်ႇႁၵ်ႉသႃ ၼမ်ႉလိၼ်ႁိၼ်ၽႃမိူင်းႁဝ်း။ ၵမ်းၼႆႉ ႁဝ်းၵေႃႈ ဢမ်ႇၸၢင်ႈႁၵ်ႉသႃ ၼမ်ႉလိၼ်ႁိၼ်ၽႃမိူင်းႁဝ်း ယွၼ်ႉဝႃႈ လူင်ပွင်ၸိုင်ႈၵၢင်ၼၼ်ႉ ဢမ်ႇပႃးဝႆႉတႆး ဢမ်ႇပႃးဝႆႉၵူၼ်းမိူင်းတႆးၼႃႇ၊ ဢၼ်ပႃးဝႆႉၵေႃႈ ပဵၼ်ၶိူင်ႈမိုဝ်းၶႃႈလႄႈၼေႃႈ။ တႄႇဝႃႈ ၸိူင်ႉၼႆ မိူင်းႁဝ်းၶႃႈၼႆႉ ႁဝ်းဢမ်ႇၵႅၼ်ႇၶႅင်။ သင်ဝႃႈ မၼ်းပၼ်ႁဵတ်းမိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ လူင်ပွင်ၸိုင်ႈၵၢင် မီး ပေႃးတႆးၶႅၼ်ႇ တႆးၶိုၼ်ႈပဵၼ်လူင်ပွင်ၸိုင်ႈၵၢင်လႄႈ ပဵၼ်ပရထႃးၼႃးထိပေႃးတီးလႆႈ ယၢင်းၶႅင်ႇ ယၢင်းၵႄႈၶႅၼ်ႇ ၵူၼ်းၼမ်ၼမ်ႁၼ်လီ ယၢင်းလုၵ်ႉၶိုၼ်ႈမႃးၼႃႇ။ မၢၼ်ႈၼႆႉ သင်မၼ်းၶၢႆႉဢႃႇၼႃႇမၼ်းတီႈၼႆႈ ပၢၼ်ၼႆႉ မိူင်းႁူမ်ႈတုမ်တူဝ်ၼႆႉ